ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉတႆးႁဝ်းၶႃႈ ပီႈၼွင်ႉႁႅင်းၵၢၼ်ႁဝ်းၶႃႈ ၸိူဝ်းယူႇၵုင်းထဵပ်ႈလႄႈႁိမ်းႁွမ်းၶႃႈၼေႃႈ။ လွင်ႈဝတ်းမႂ်ႇဢၼ်တေပိုတ်ႇၼႆႉ တေပိုတ်ႇၼႂ်းလိူၼ်ထီႉ 10 ဝၼ်းထီႉ 10 ၼႆႉၼေႃႈ။ ဝႅပ်ႉသၢႆႉလႅပ်ႈတေပိုတ်ႇၼႂ်းလိူၼ်ထီႉ 10 ဝၼ်းထီႉ 9 မွၵ်ႈတဵင်ႈ ဢမ်ႇၼၼ်ၵေႃႈ ဝၢႆးဝၼ်းၼႆႉၶႃႈၼေႃႈ။ တႃႇတေၸွင်ႈဢွၼ်ႊလၢႆႊၼႆႉ တႃႇတေႁဵတ်းဝတ်းမႂ်ႇၼႆႉ တေလႆႈသင်လၢႆလၢႆၼႆ ပီႈၼွင်ႉႁဝ်းတေၵႆႉထၢမ်မႃးၼေႃႈ။ ပရၵၼ်သုၶၽၢပ်ႈ 6 လိူၼ်ၶႃႈၼေႃႈ။ ယဝ်ႉၵေႃႈ တႃႇတေၸႅတ်ႈလိူတ်ႈၼၼ်ႉ ယူႇၼႂ်းႁဝ်း။ ယဝ်ႉၵေႃႈ ထႅင်ႈလွင်ႈၼိုင်ႈၵေႃႈ ဝႂ်ၼႅမ်လိတ်ႉ ဢမ်ႇၼၼ်ၵေႃႈ ပတ 50 ပတ 42 ၼေႃႈ။ ၵႃႈၶၼ်တေယူႇတီႈ 8,100 ဝၢတ်ႇၼေႃႈ။ ၵမ်းၼႆႉ 8,100 ဝၢတ်ႇၼႆႉ ၸၢႆႇသၢမ်ပွၵ်ႈၶႃႈၼေႃႈ။ ပွၵ်ႈၼိုင်ႈ 600 600 ၼႆႉ ႁဝ်းၶႃႈတေၼပ်ႉ ၵႃႈလၢင်ႉလူပ်ႈ 100 ငိုၼ်းမတ်ႉၸမ် 500 ၼႆၼေႃႈ။ သင်ၸိူဝ်ႉဝႃႈ ပုင်ႇတႅၵ်ႈမၼ်း ဝၼ်းထီႉ 9 ၼႆႉ ပိုတ်ႇပဵၼ်တၢင်းၵၢၼ်ဢဝ်ၼႆ ႁဝ်းၶႃႈ ဝၼ်းထီႉ 9 ပိုတ်ႇပဵၼ်တၢင်းၵၢၼ်ၼေႃႈ။ ပေႃးမွၵ်ႈလိူၼ်ထီႉ 10 ဝၼ်းထီႉ 7 ၼႆႉ ႁဝ်းၶႃႈတေၵဵပ်းမူတ်းမူတ်းၵမ်းလဵဝ်။ မိူၼ်ၸိူင်ႉၼင်ႇ မူတ်းမူတ်းၵမ်းလဵဝ်ၼႆႉ ႁဝ်းၶႃႈတေၵဵပ်း 4,600 ၼႆၶႃႈၼေႃႈ။ ပေႃးဝႃႈဝၼ်းထီႉ 7 ထီႉ 8 ၼႆႉ 4,600။ ပေႃးၸၢႆႇယဝ်ႉ 4,600 ဢဝ်ၼႆ ထဝ်ႈၵပ်းတေမႅင်ႇၸၢႆႇသွင်ပွၵ်ႈၼေႃႈ။ ပေႃးထိုင်ၵႂႃႇၶၵ်ႉတွၼ်ႈၼၼ်ႉ ပေႃးၸၢႆႇယဝ်ႉ 4,600 ၵေႃႈ ပေႃးဝႃႈထႅင်ႈ ႁဝ်းၶႃႈႁွင်ႉမႃးၸႅတ်ႈလိူတ်ႈ ဢမ်ႇၼၼ်ၵေႃႈ သၵႅၼ်ႇၼိဝ်ႉမိုဝ်းၼႆ ၼၼ်ႉၵေႃႈ လူဝ်ႇလႆႈၸၢႆႇထႅင်ႈ 3,500 ၼႆ ၸၢႆႇၵႂႃႇၸိူဝ်းၼႆႉၶႃႈၼေႃႈ။ ၵွပ်ႈၼၼ်လႄႈ ပီႈၼွင်ႉႁဝ်းၶႃႈ ယုမ်ႇယမ်တၢင်းလႂ်ၵေႃႈ ယိုၼ်ႈတၢင်းၼၼ်ႉၶႃႈၼေႃႈ။ တၢင်းပေႃးရိသတ်းႁဝ်းၶႃႈ မိူၼ်ၼင်ႇတၢင်းတူဝ်တႅၼ်းၶႃႈ တၢင်းသၢႆငၢၼ်းၶႃႈ ႁွင်ႉႁပ်ႉဝႆႉၵူၼ်း တႃႇ 2,000 ၵေႃႉၼေႃႈ။ ယွၼ်ႉသင်လႄႈ ႁမ်ႉႁွင်ႉႁပ်ႉတႃႇ 2,000 ၵေႃႉ ၵူၺ်း ၵူႈပီ ႁွင်ႉႁပ်ႉလႆႈပဵၼ် 4,000 ၸၢႆႇၵႂႃႇၸိူဝ်းၼႆႉၼႃႇ။ ၵွပ်ႈပိူဝ်ႈၵူႈပီၼၼ်ႉ ငဝ်းလၢႆးမၼ်း မိူၼ်ၸိူင်ႉမိူဝ်ႈလဵဝ်ၼႆႉ ၶႃႈၶဝ်လႆႈဝႆႉၵူၼ်းမႃးယိုၼ်ႈဝတ်းမႂ်ႇ တမ်ႈထိုင်တင်း 500 ၼေႃႈ။ ၵူၺ်းၵႃႈ ဢမ်ႇထိုင်ၼႆၵေႃႈ ပေႃးမႃးႁူပ်ႉလူမ်းၵၼ်ၵေႃႈ တေႃႇတႄႉၼေႃႈၼႄႇၼႃႇ။ ၵမ်းၼႆႉ ပေႃးႁဝ်းၶႃႈလႆႈသိုဝ်ႉဝႆႉၵူဝ်ႇတႃႇၼႆ ပုင်ႇတႅၵ်ႈႁဝ်းၶႃႈတေလႆႈသဵင်ႈ ၼိုင်ႈၵေႃႉၼႆႉၵေႃႈ ၵူဝ်ႇတႃႇ ၵႃႈတႃႇတေဢဝ်ႁူဝ်ၵူၼ်းၶဝ်ႈၼႆႉ ၼိုင်ႈၵေႃႉၼႆႉ 700 ၼႆႉ 500 ၼႆႉ ၸၢႆႇၵႂႃႇၸိူဝ်းၼႆႉ မၼ်းတေမီးၶႃႈၼႃႇၼေႃႈ။ ၵမ်းၼႆႉ ႁဝ်းၶႃႈတေၶိုၼ်းမႃးၽႅတ်ႈ 1,000 ၼႆႉ မၼ်းတေမီးၸိူင်ႉၼၼ်ၶႃႈၼေႃႈ။ ၵွပ်ႈၼၼ်လႄႈ ပီၼႆႉ တၢင်းၶႃႈႁွင်ႉႁပ်ႉဝႆႉတႃႇ 2,000 ၵေႃႉ ယဝ်ႉၵေႃႈ ၸိူဝ်းပဵၼ်တူဝ်တႅၼ်းၶႃႈ ၼၢႆးၼႃႈၶႃႈၼႆႉၵေႃႈ ၶတ်းၸႂ်လူင်းတူၺ်းႁႂ်ႈလႆႈၼေႃႈ။ ဢၼ်မိူၼ်ၼင်ႇၶႃႈၶဝ်မႃးလၢတ်ႈၼႆႉ မႃးပၼ်ပိုၼ်ႉႁူႉၵူၺ်းၶႃႈ။ ပီႈၼွင်ႉၶဝ်ၶႂ်ႈယိုၼ်ႈတၢင်းလႂ်ၵေႃႈလႆႈၼေႃႈ။ ၶႃႈၶဝ်တေလူင်းပၼ်ၵူႈၶျွင်ႈတၢင်းၶႃႈ ဢမ်ႇဝႃႈ ၾဵတ်ႉပုၵ်ႉ ယူႇထုပ်ႉ တိၵ်ႉတွၵ်ႉ ၼႃႇ ၸၢႆႇၵႂႃႇၸိူဝ်းၼႆႉၼေႃႈ ၽဵတ်ႉ ၸၢႆႇၵႂႃႇၸိူဝ်းၼႆႉ။ ၵမ်းၼႆႉ တႃႇတေၶဝ်ႈႁႃၺႃးၶႃႈၼႆႉၼႆ ၶႃႈတေလူင်းဝႆႉမၢႆၾူၼ်းၶႃႈၼေႃႈ။ မၢႆၾူၼ်းၶႃႈၼႆႉ 0877325905 ၼႃႇ။ လူင်းပၼ်ၵူႈၶျွင်ႈတၢင်း ပေႃးဝႃႈ မႃးၺႃးမၢႆၾူၼ်းၶႃႈယဝ်ႉၼႃႇ ၸင်ႇၵွႆႈဢဝ် ID လၢႆးၶႃႈ။ ID လၢႆးၶႃႈၼႆႉ တႃႇတေၶဝ်ႈၼႆႉၼႃႇ မိူၼ်ၼင်ႇ 0877325905 ၼႃႇ မၼ်းတေမီးတီႈတူဝ်လဵၵ်ႉတၢင်းၼႃႈတူဝ်ၼႃႇ ၸင်ႇၵွႆႈၶဝ်ႈလႆႈ။ ပေႃးဝႃႈၼၼ်ၼႃႇ ၶႃႈတေဢမ်ႇပၼ်ၶဝ်ႈၼေႃႈ။ မၢင်ၸိူဝ်းၼႆႉ ပီႈၼွင်ႉၶဝ် တေတၵ်ႉၶဝ်ႈမႃးလူၺ်ႈ ၶႂ်ႈထၢမ်တႄႉၼႆႉ ဢမ်ႇထၢမ်တႄႉၼႆႉ မၼ်းတေမီးၼေႃႈ။ ၶႃႈၶဝ်တေ မိူၼ်ၼင်ႇတူဝ်ၶႃႈၼႆႉ ၶႃႈတေမီးမၢႆၾူၼ်းဝႆႉ သီႇဢၼ် သီႇၶိူင်ႈၼေႃႈ။ သီႇၶိူင်ႈၼႆႉ ဢၼ်ၶႃႈတေပၼ်ပီႈၼွင်ႉၶဝ်ႁပ်ႉႁူႉလႆႈၼႆႉ 0877325905 ယဝ်ႉၵေႃႈတေမီးမၢႆၾူၼ်း ဢၼ်တၢင်းၶႃႈၵႆႉထူဝ်းၵႂႃႇတၢင်းပီႈၼွင်ႉၶဝ် တေမီးၸိူင်ႉၼၼ်ၶႃႈၼေႃႈ။ ၵွပ်ႈၼၼ်လႄႈ ပီႈၼွင်ႉႁဝ်းၶႃႈ ၸိူဝ်းယူႇၵုင်းထဵပ်ႈလႄႈႁိမ်းႁွမ်းၼေႃႈ ယုမ်ႇယမ်တၢင်းလႂ်ၵေႃႈ ယိုၼ်ႈတၢင်းၼၼ်ႉ။ တၢင်းၶႃႈၼႆႉ လႆႈၸၢႆႇငိုၼ်းသၢမ်ပွၵ်ႈၶႃႈၼေႃႈ။ ယဝ်ႉၵေႃႈ ၸိူဝ်းမႃးႁဵတ်းတၢင်းၶႃႈၼႆႉၵေႃႈ မိူၼ်ၼင်ႇၵူႈပီပီတႄႉ ၶႃႈၵေႃႈမီးသိုဝ်ႉၸႅၵ်ႇပၼ်ၼေႃႈ။ ၵူၺ်းၵႃႈ ပီတေၵႂႃႇၼႆႉၵေႃႈ တေတူၺ်းၸွမ်းငဝ်းလၢႆးၼေႃႈ။ တေတူၺ်းၸွမ်းငဝ်းလၢႆး တူၺ်းၸွမ်းတိုဝ်ႉတၢင်း ၵေႃႈယွၼ်းယိၼ်းၸူမ်းပီႈၼွင်ႉႁဝ်း ၵူႈၵေႃႉၵူႈၵူၼ်း ယွၼ်းယိၼ်းၸူမ်းတူဝ်တႅၼ်းႁဝ်းၶႃႈ ၵူႈၽၢႆႇၽၢႆႇ ၵူႈၵေႃႉၵေႃႉၶႃႈ ၸိူဝ်းဢၼ်ၶတ်းၸႂ်လူင်းဝီႇတီႇဢူဝ်ႇ ၸိူဝ်းဢၼ်ယုမ်ႇယမ်ႁဝ်းႁေ ၽၢတ်ႇတၢင်းပေႃးရိသတ်းႁဝ်းၶႃႈၼေႃႈ။ ပေႃးရိသတ်းႁဝ်းၶႃႈ ပဵၼ်တီႈဝႆႉဝၢင်းၸႂ်လႆႈ ႁူဝ်ပၢၵ်ႇတဵမ်ၶႃႈၼေႃႈ။ ပီႈၼွင်ႉႁဝ်း ၵေႃႉလႂ်ၵေႃႉၼိုင်ႈ ၸိူဝ်းလဵၼ်ႈသူဝ်ႇသျႄႇမီႇတီႇယႃႇလင်လင်ၼႆႉ ၶႂ်ႈပဵၼ်တူဝ်တႅၼ်းၶႃႈၼႆၵေႃႈ ယိၼ်းလီႁပ်ႉတွၼ်ႈၶႃႈၼေႃႈ။ ၵႂၢမ်းတႆးပိူၼ်ႈဝႃႈ ၽႂ်ႁူႉလိၵ်ႈမၼ်းသႃႇ ၽႂ်မေႃၶွမ်ႇပိဝ်ႇတႃႇမၼ်းပူၼ်ႉ ၽႂ်မေႃဝူၼ်ႉၵႂႃႇၸွမ်းၵုင်ႇမၼီႇၸဝ်ႈပွႆးၸႃး ၵႂႃႇၸွမ်းၸဝ်ႈလူတ်ႉၸဝ်ႈၵႃးၼႆဝႃႈ ၵႃႈပၢၼ်သူၵဝ်ႁဝ်းႁႃး လူဝ်ႇလႆႈပိုင်ႈဢိင် ဢိၼ်ႇထႃႇၼႅတ်ႉ သူဝ်ႇသျႄႇမီႇတီႇယႃႇ တူင်ႇဝူင်းၵူၼ်းၼေႃႈ။ ယွၼ်းယူႇတီႈၼႆႈသေလႄႈ တိုၵ်းသူၼ်းထိုင်ပီႈတီႈၵႆ ၼွင်ႉတီႈၸမ် တွၼ်ႈတႃႇၵူၼ်းတင်းၼမ်ၼေႃႈ။ ၵမ်းလိုၼ်းၵေႃႈ ယွၼ်းသူးႁႂ်ႈပီႈၼွင်ႉႁဝ်းၶႃႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းၶႃႈၼေႃႈ။ ၸိူဝ်းဢၼ်ၶႂ်ႈယိုၼ်ႈဝတ်းမႂ်ႇၼႆၵေႃႈ ၵပ်းသိုပ်ႇတွင်ႈထၢမ်မႃးလႆႈ တီႈမၢႆၾူၼ်းၶႃႈႁဝ်း ၸွမ်းၼင်ႇလူင်းဝႆႉပၼ်ၶႃႈၼေႃႈ။ 0877325905 တၵ်ႉတွင်ႈထၢမ်မႃးလႆႈၼေႃႈ ဝႃႈၵေႃႉလႂ်ၵေႃႉၼိုင်ႈ သင်ၶႂ်ႈႁူႉ ပေႃးဝႃႈထူဝ်းမႃးထၢမ်ၼႆ မၼ်းတေတႅတ်ႈတေႃး၊ ပေႃးဝႃႈထူဝ်းမႃးထၢမ်တၢင်းမၢႆၾူၼ်းၼႆ ၶႃႈႁဝ်းတေၶိုၼ်းႁႂ်ႈတၵ်ႉမႃးတၢင်းၾဵတ်ႉၼႆ ၸႃႉၵႂႃႇၸိူင်ႉၼႆၼေႃႈ။ ပေႃးငဝ်းလၢႆးပိူင်ပဵၼ်မၼ်းၼႆ ပီႈၼွင်ႉၶႃႈ တေႁဵတ်းဝတ်ႉၼႆ တေလႆႈဢဝ်မၢတ်ႈပုင်ႇတိၼ်ႇၼႃႈလင် ဢမ်ႇၼၼ်ၵေႃႈ ဢဵင်ႇထွင်ႇၸုၼႃႈလင် ယဝ်ႉၵေႃႈ ၶႅပ်းႁၢင်ႈၶိုင်ႈတူဝ် သီႇလုပ်ႈ မႃးယိုၼ်ႈတီႈပေႃးရိသတ်းၼႆၼေႃႈ။ ၵူၺ်းၵႃႈ ငဝ်းလၢႆးမီႇတီႇယႃႇ မၼ်းၵႂႃႇၵႆယဝ်ႉၼႆၵေႃႈ ႁဝ်းၶႃႈတေႁႂ်ႈတၵ်ႉမႃးတၢင်းၾဵတ်ႉ တၢင်းလႂ်တၢင်းၼိုင်ႈ။ ယဝ်ႉၵေႃႈ ပေႃးႁဝ်းၶႃႈႁဵတ်းပွင်ႇၶျႃႇပၼ်ယဝ်ႉၼႆ ပီႈၼွင်ႉၶဝ်ၵေႃႈ တေလႆႈၸၢႆႇငိုၼ်းမႃး ၸွမ်းၼင်ႇႁဝ်းၶႃႈတႅမ်ႈလူင်း တမ်းဝၢင်းၼၼ်ႉၶႃႈၼေႃႈ။ ၸၢႆႇငိုၼ်းသၢမ်ပွၵ်ႈ။ ပေႃးထိုင်ၶၢဝ်းယၢမ်းပိူၼ်ႈၸမ်ပိုတ်ႇမႃး ပေႃးႁဝ်းႁူႉဝၼ်းပိုတ်ႇ တင်ႈတႄႇတေႃႇမႃး ပိူၼ်ႈတေပိုတ်ႇတႃႇ 15 ဝၼ်းၼၼ်ႉ လႆႈၸၢႆႇငိုၼ်းဝႆႉ ၼိုင်ႈၶိုင်ႈ ၶိုင်ႈလိူဝ်ၼႆ ၸႃႉၵႂႃႇၸိူင်ႉၼၼ်ၶႃႈၼေႃႈ။ သင်ဝႃႈ မိူဝ်ႈပိူၼ်ႈပႆႇပိုတ်ႇၸိူဝ်းလႆႈၸၢႆႇဝႆႉ တင်းၶႃႈ 600 ၼၼ်ႉၼႃႇ ၶႃႈၶိုၼ်း 400 ယဝ်ႉၵေႃႈ တႃႇ 200 ၼၼ်ႉ 100 ၶႃႈဢဝ်ပဵၼ်ၵႃႈလၢင်ႉၶႅပ်းႁၢင်ႈ 100 ဢဝ်ပဵၼ်ၵႃႈႁဵတ်းဢေႇၵသၢၼ်ပၼ်ပီႈၼွင်ႉၶဝ်ၼႆၼေႃႈ ၵႃႈပိၼ်းငိုၼ်းသူတ်း။ ၵေႃႈပီႈၼွင်ႉၶဝ် ယုမ်ႇယမ်မၼ်ႈၸႂ်တၢင်းလႂ်ၵေႃႈ ၵပ်းသိုပ်ႇတွင်ႈထၢမ်လႆႈၶႃႈၼေႃႈ။ ယိၼ်းလီယိၼ်းၸူမ်းၶႃႈ မႂ်ႇသုင်ၶႃႈ ပၢႆႉပၢႆး။